မႂ်ႇသုင်ပီမႂ်ႇတႆး 2120 ၼီႈ။ မႂ်ႇသုင်ထိုင်ပီႈၼွင်ႉတႆးႁဝ်း ဢိၵ်ႇလူၺ်ႈပီႈၼွင်ႉၸၢဝ်းၶိူဝ်းၼႂ်းမိူင်းတႆး ပီႈၼွင်ႉၸၢဝ်းၶိူဝ်းၼႂ်းမိူင်းမၢၼ်ႈ၊ မႂ်ႇသုင်ထိုင်ပီႈၼွင်ႉၼႂ်းလူၵ်ႈၵမ်ႇၽႃႇ တင်းမူတ်းတင်းသဵင်ႈ၊ မႂ်ႇသုင်ပီမႂ်ႇတႆးႁဝ်း 2120 ၼီႈၼႆႉတီႈၶႃႈ။ မိူဝ်ႈၼႆႉၼႆႉ ၽႃႉလီပီမႂ်ႇ ပီၵဝ်ႇပူၼ်ႉၵႂႃႇ ပီမႂ်ႇႁွတ်ႈထိုင်မႃးၼႆလႄႈ ႁဝ်းပီႈၼွင်ႉၸၢဝ်းၶိူဝ်းတႆး ဢွၼ်ၵၼ်ႁပ်ႉၸဵင်ႁပ်ႉပီမႂ်ႇႁဝ်း၊ ပီၵဝ်ႇၼၼ်ႉ ပူၼ်ႉမူတ်းၵႂႃႇႁေ တေဢွၼ်ၵၼ်ယၢင်ႈသူႇၸူးပီမႂ်ႇ ဝႃႈၸိူင်ႉၼႆ။ ၼႆႉမၼ်းပဵၼ်ၼိယႃႇမ ၵမ်ႇၽႃႇ ပေႃႇပွၵ်ႈပဵၼ်မႃးၼႆ ၶိူဝ်းၽႂ်ၶိူဝ်းမၼ်း မိူင်းၽႂ်မိူင်းမၼ်း ၵေႃႈမီးလွင်ႈႁပ်ႉႁူမ်ၸူမ်းတွၼ်ႈပီမႂ်ႇ။ ၵပ်းၵၢႆႇလူၺ်ႈဢၼ်ႁပ်ႉတွၼ်ႈပီမႂ်ႇၼႆႉၼႆ ပွင်ႇဝႃႈႁဝ်းသူင်ႇသင်ႇပီၵဝ်ႇႁေလႄႈ ႁဝ်းႁပ်ႉတွၼ်ႈပီမႂ်ႇယဝ်ႉ။ သူင်ႇသင်ႇပီၵဝ်ႇၼႆ ႁဝ်းၶိုၼ်းဝူၼ်ႉတူၺ်းၶိုၼ်း ပီၵဝ်ႇၸိူဝ်းဢၼ်ပူၼ်ႉမႃးၼၼ်ႉ ပုၼ်ႈတႃႇဝၢၼ်ႈမိူင်းႁဝ်း ၸိူဝ်ႉၶိူဝ်းႁဝ်း ၽႃႇသႃႇႁဝ်း သႃႇသၼႃႇႁဝ်း လိၵ်ႈလၢႆးႁဝ်းလႄႈသင် ပုၼ်ႈတႃႇတူဝ်ၸဝ်ႈၵဝ်ႇလႄႈသင် ပုၼ်ႈတႃႇပီႈၼွင်ႉၸဝ်ႈၵဝ်ႇလႄႈသင် ပုၼ်ႈတႃႇလုၵ်ႈၼွင်ႉတပႄးၸဝ်ႈၵဝ်ႇလႄႈသင် ပီၵဝ်ႇၸိူဝ်းၼၼ်ႉ ႁဝ်းလႆႈႁဵတ်းသၢင်ႈႁၢင်ႈပွင် လွင်ႈလီ လွင်ႈၶိုၼ်ႈယႂ်ႇမႂ်ႇသုင် မီးဢီႈသင်ၼႆ ႁဝ်းလူဝ်ႇၶိုၼ်းၶူၼ်ႉတူၺ်းႁေ ဢဝ်ပဵၼ်ဢဵၼ်ႁႅင်းႁဝ်း။ ဢၼ်လႂ်ဢၼ်လႂ် ႁဝ်းပႆႇလႆႈႁဵတ်းမႃး၊ ဢၼ်လႂ်ဢၼ်လႂ် ႁဝ်းတိုၵ်ႉတူၵ်းလိုၼ်းယူႇ ဢၼ်ပူၼ်ႉမႃးၼၼ်ႉၼႆၵေႃႈ ၼင်ႇႁိုဝ်တေဢမ်ႇတူၵ်းလိုၼ်းၼႆ ႁဝ်းလူဝ်ႇလႆႈယၢင်ႈၶဝ်ႈသူႇၼႂ်းပီမႂ်ႇၼႆႉယဝ်ႉ။ ၵွပ်ႈၼႆ ပီၵဝ်ႇဢၼ်ပူၼ်ႉၵႂႃႇၼၼ်ႉ ဢဝ်ႁဵတ်းပဵၼ်ၼမ်ႉမဵတ်ႉၼမ်ႉတွၼ်း ဢဝ်ႁဵတ်းပဵၼ်တွၼ်ႈသွၼ်ႁေ ယၢင်ႈသူႇၸူးပီမႂ်ႇ ႁဝ်းတေလႆႈသိုပ်ႇႁဵတ်းၸိူင်ႉႁိုဝ်၊ ဢၼ်လႂ်လီႁဵတ်း ဢၼ်လႂ်ဢမ်ႇလီႁဵတ်း ဢၼ်လႂ်လီဝႄႈ ဢၼ်လႂ်ဢမ်ႇလီဝႄႈ။ ႁဝ်းတူၺ်းဢၼ်ပီၵဝ်ႇၼၼ်ႉ ဢၼ်လႂ်ပဵၼ်ဢူၺ်းလီႁဝ်း ဢၼ်လႂ်ပဵၼ်ဢူၺ်းၶီႁဝ်း ႁဝ်းသမ်ႉတေလႆႈႁဵတ်းႁိုဝ်သိုပ်ႇယၢင်ႈၵႂႃႇ ဝၼ်းတႃႇမိူဝ်းၼႃႈၼႆ ပုၼ်ႈတႃႇၵူႈပၢႆးပၢႆး ၼႂ်းၵမ်ႇၽႃႇၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်မႃးတိၵ်းတိၵ်းၼႆၵေႃႈ ၼင်ႇႁိုဝ် ၸိူဝ်ႉၶိူဝ်းႁဝ်း ဝၢၼ်ႈမိူင်းႁဝ်း ၽႃႇသႃႇႁဝ်း သႃႇသၼႃႇႁဝ်း လိၵ်ႈလၢႆးပၢႆးပေႇႁဝ်း ပေႃးတေၶိုၼ်ႈယႂ်ႇမႂ်ႇသုင် ဢၼ်ဝႃႈၵၢၼ်မဵဝ်းၼႆႉ ဢဝ်ၵေႃႉလဵဝ်ႁဵတ်းဢမ်ႇပဵၼ်လႆႈ ဢဝ်ၸုမ်းလဵဝ်ႁဵတ်းဢမ်ႇပဵၼ်လႆႈ လူဝ်ႇလႆႈဢဝ်ဢဵၼ်ႁႅင်း တင်းယႂ်ႇတင်းၼမ်သေ လႆႈႁဵတ်းသၢင်ႈႁၢင်ႈပွင်ၵႂႃႇ။ ပေႃးၼႆၵေႃႈ ပီမႂ်ႇႁဝ်း မႂ်ႇထႅင်ႈပီၼိုင်ႈယဝ်ႉၼႆၵေႃႈ ႁဝ်းလူဝ်ႇႁႃလွၵ်းလၢႆး ဢၼ်တေၶိုၼ်ႈယႂ်ႇမႂ်ႇသုင်ၵႂႃႇ ဝၼ်းတႃႇမိူဝ်းၼႃႈၼႆ။ ၸင်ႇဝႃႈ ၸိူဝ်းဢၼ်ႁဵတ်းသၢင်ႈႁၢင်ႈပွင်ၼႃႈၵၢၼ် ပုၼ်ႈတႃႇလိၵ်ႈလၢႆး ၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇ ဝၢၼ်ႈမိူင်းၼၼ်ႉ ပေႃးထိုင်ပီၵဝ်ႇၼႆၵေႃႈ ၸဵမ်မိူဝ်ႈပၢၼ်ၸဝ်ႈၾႃႉၸဝ်ႈၽႆႇၶဝ်ၼၼ်ႉ ဢၼ်ထုၵ်ႇလီယုၵ်ႉယွင်ႈၵေႃႈ ယုၵ်ႉယွင်ႈႁွင်ႉသုင်။ ဢၼ်ၼႆႉမၼ်းပဵၼ်ၾိင်ႈထုင်းဢဝ်။ ပီၼႆႉၼႆၵေႃႈ တီႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး တူင်ႇဝဵင်းတၢင်ႉယၢၼ်းၼႆၵေႃႈ မီးလွင်ႈၽႅၼ်ၵၢၼ် တေမႃးယုၵ်ႉယွင်ႈပၼ် ၸဝ်ႈၽူႈဢၼ်ႁဵတ်းၵၢၼ်ပုၼ်ႈတႃႇလိၵ်ႈလၢႆးပၢႆးပေႇ ပီယၢဝ်းၶၢဝ်းႁိုင် ႁဵတ်းၵၢၼ်ပုၼ်ႈတႃႇၵူၼ်းမိူင်း တင်းယႂ်ႇတင်းၼမ်ၼႆ လႆႈငိၼ်းဝႃႈ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ႁူဝ်ပဝ်ႈလႄႈ ၵေႃလိၵ်ႈလၢႆးၾိင်ႈငႄႈတႆး ဢွၼ်ၵၼ်တႅပ်းတတ်းပၼ် မႂ်ႁူမ်ၸူမ်းယွင်ႈယေႃးပီမႂ်ႇ ပုၼ်ႈတႃႇႁဝ်း ၸဝ်ႈသုၶမ်းလႄႈ ပီႈၼွင်ႉတၢင်ႉယၢၼ်းၵမ်ႈၽွင်ႈၼႆႉ ပႃးၸဵမ်သင်ႇၶႃႇရႁၢၼ်း ပႃးၸဵမ်ၵူၼ်းႁိူၼ်းၼႆႉလႄႈ ႁဝ်းၸဝ်ႈသြႃႇသုၶမ်း မီးတၢင်းၸူမ်းသိူဝ်းတႄႉတႄႉ ယူႇတီႈမိူင်းသီႇရိလင်ႇၵႃႇႁေလႄႈ သူင်ႇသင်ႇထိုင်ပီမႂ်ႇ သူင်ႇမင်ႇၵလႃႇပၼ် ပီႈၼွင်ႉၶဝ်တၢင်ႉယၢၼ်း ပီႈၼွင်ႉၶဝ်မိူင်းတႆး ပီႈၼွင်ႉၸၢဝ်းၶိူဝ်း ၵူႈၶိူဝ်းၶိူဝ်း ၵူႈမိူင်းမိူင်း ၼႆၵေႃႈ ႁႂ်ႈလႆႈမီးလွင်ႈတၢင်းၶိုၼ်ႈယႂ်ႇမႂ်ႇသုင်လူၺ်ႈ ပီမႂ်ႇႁဝ်းၵႂႃႇဝၼ်းတႃႇမိူဝ်းၼႃႈ တူၺ်းၵႂႃႇပီၵဝ်ႇ ယဝ်ႉၵေႃႈ ႁၢင်ႈႁႅၼ်းပုၼ်ႈတႃႇပီမႂ်ႇ ႁႂ်ႈလႆႈပဵၼ်လွင်ႈၶိုၼ်ႈယႂ်ႇမႂ်ႇသုင်ၵႂႃႇ မိူဝ်းၼႃႈၶၢဝ်းႁိုင်ထႅင်ႈသေၵမ်းၼႆ ႁဝ်းၸဝ်ႈသြႃႇသုၶမ်း သွၼ်းယၢမ်းမဵတ်ႉတႃႇပၼ် မီးၼင်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။